ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၵေႃႈ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆလၢႆၶႃႈၼေႃႈ။ ၵွၼ်ႇတေၶဝ်ႈသွၼ်ၶႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇတေပၼ်ႁႅင်းၵၼ်ၶႃႈၼေႃႈ။ မိူဝ်ႈလဵဝ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈ ၵၢၼ်သွၼ်ၶႃႈၼေႃႈ ၵၢၼ်သွၼ်မႆႉဢဵၵ်ႇၼႆႉၶႃႈ သိုပ်ႇဢဝ်တီႈၶေႃႈ 11။ ၽ ဢႄတၢင်ႇ ၵ ၽႅတ်ႈ ၽဵၵ်ႈ၊ ၽ ဢႄတၢင်ႇ ၵ ၽႅတ်ႈ ယၵ်း ၽဵၵ်ႇ၊ ၽ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ၽဵၵ်ႈ၊ ၽ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၽဵၵ်း၊ ၽ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၽဵၵ်ႉ၊ ၽ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၽဵၵ်ႊ။ ၽဵၵ် ၽဵၵ်ႇ ၽဵၵ်ႈ ၽဵၵ်း ၽဵၵ်ႉ ၽဵၵ်ႊ။ ၶေႃႈ 12။ ၾ ဢႄတၢင်ႇ ၵ ၽႅတ်ႈ ၾဵၵ်ႈ၊ ၾ ဢႄတၢင်ႇ ၵ ၽႅတ်ႈ ယၵ်း ၾဵၵ်ႇ၊ ၾ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ၾဵၵ်ႈ၊ ၾ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ၾဵၵ်း၊ ၾ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ၾဵၵ်ႉ၊ ၾ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ၾဵၵ်ႊ။ ၾဵၵ် ၾဵၵ်ႇ ၾဵၵ်ႈ ၾဵၵ်း ၾဵၵ်ႉ ၾဵၵ်ႊ။ ၶေႃႈ 13။ မ ဢႄတၢင်ႇ ၵ ၽႅတ်ႈ ယၵ်း၊ မ ဢႄတၢင်ႇ ၵ ၽႅတ်ႈ မဵၵ်ႈ၊ မ ဢႄတၢင်ႇ ၵ ၽႅတ်ႈ ယၵ်း မဵၵ်ႇ၊ မ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ မဵၵ်ႈ၊ မ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ မဵၵ်း၊ မ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ မဵၵ်ႉ၊ မ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ မဵၵ်ႊ။ မဵၵ် မဵၵ်ႇ မဵၵ်ႈ မဵၵ်း မဵၵ်ႉ မဵၵ်ႊ။ ၶေႃႈ 14။ ယ ဢႄတၢင်ႇ ၵ ၽႅတ်ႈ ယဵၵ်ႈ၊ ယ ဢႄတၢင်ႇ ၵ ၽႅတ်ႈ ယၵ်း ယဵၵ်ႇ၊ ယ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ယဵၵ်ႈ၊ ယ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ယဵၵ်း၊ ယ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ယဵၵ်ႉ၊ ယ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ယဵၵ်ႊ။ ယဵၵ် ယဵၵ်ႇ ယဵၵ်ႈ ယဵၵ်း ယဵၵ်ႉ ယဵၵ်ႊ။ ၶေႃႈ 15။ ရ ဢႄတၢင်ႇ ၵ ၽႅတ်ႈ ရဵၵ်ႈ၊ ရ ဢႄတၢင်ႇ ၵ ၽႅတ်ႈ ယၵ်း ရဵၵ်ႇ၊ ရ ဢႄတၢင်ႇ ၵ ၽႅတ်ႈ ယၵ်းၸမ်ႈ ရဵၵ်ႈ၊ ရ ဢႄတၢင်ႇ ၵ ၽႅတ်ႈ ၸမ်ႈၼႃႈ ရဵၵ်း၊ ရ ဢႄတၢင်ႇ ၵ ၽႅတ်ႈ ၸမ်ႈတႂ်ႈ ရဵၵ်ႉ၊ ရ ဢႄတၢင်ႇ ၵ ၽႅတ်ႈ ယၵ်းၶိုၼ်ႈ ရဵၵ်ႊ။ ရဵၵ် ရဵၵ်ႇ ရဵၵ်ႈ ရဵၵ်း ရဵၵ်ႉ ရဵၵ်ႊ။ ဢေႃႈၶႃႈ ဢဝ်ငဝ်းလႅၼ်ၵမ်းၶႃႈၼေႃႈ။ ၽဵၵ် ၽဵၵ်ႇ ၽဵၵ်ႈ ၽဵၵ်း ၽဵၵ်ႉ ၽဵၵ်ႊ။ ၶေႃႈ 12။ ၽဵၵ် ၽဵၵ်ႇ ၽဵၵ်ႈ ၽဵၵ်း ၽဵၵ်ႉ ၽဵၵ်ႊ။ ၶေႃႈ 13။ မဵၵ် မဵၵ်ႇ မဵၵ်ႈ မဵၵ်း မဵၵ်ႉ မဵၵ်ႊ။ ၶေႃႈ 14။ ယဵၵ် ယဵၵ်ႇ ယဵၵ်ႈ ယဵၵ်း ယဵၵ်ႉ ယဵၵ်ႊ။ ၶေႃႈ 15။ လဵၵ် လဵၵ်ႇ လဵၵ်ႈ လဵၵ်း လဵၵ်ႉ လဵၵ်ႊ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ၽဵၵ် ၽဵၵ်ႇ ၽဵၵ်ႈ ၽဵၵ်း ၽဵၵ်ႉ ၽဵၵ်ႊ။ ၶေႃႈ 12။ ၽဵၵ် ၽဵၵ်ႇ ၽဵၵ်ႈ ၽဵၵ်း ၽဵၵ်ႉ ၽဵၵ်ႊ။ ၶေႃႈ 13။ မဵၵ် မဵၵ်ႇ မဵၵ်ႈ မဵၵ်း မဵၵ်ႉ မဵၵ်ႊ။ ၶေႃႈ 14။ ယဵၵ် ယဵၵ်ႇ ယဵၵ်ႈ ယဵၵ်း ယဵၵ်ႉ ယဵၵ်ႊ။ ၶေႃႈ 15။ လဵၵ် လဵၵ်ႇ လဵၵ်ႈ လဵၵ်း လဵၵ်ႉ လဵၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၶႃႈၼေႃႈ တွၼ်ႈတႃႇတေပၼ်ႁႅင်းၵၼ် ဝၼ်းမၼ်းဢွတ်ႇၶႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ တွၼ်ႈတႃႇတေလႆႈမႃးသွၼ်ၵၼ်ၸွမ်းၵၼ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ တီႈၶဝ်ႈမႃးသွၼ်ၶႃႈ။ သူးတွင်းႁႂ်ႈမေႃဝႆးဝႆးၶႃႈၼေႃႈ လိၵ်ႈတႆးႁဝ်းၼင်ႇၵၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။